မႂ်ႇသုင်ပီႈၼွင်ႉ ၸိူဝ်းပၼ်ႁႅင်းၶွင်ၶဝ် သဵင်ဢိၼ်းတင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ် ပီ 2025 မီးတၢင်းသိုဝ်ႇႁူဝ်ၶေႃႈၶၢဝ်ႇ လူင်ပွင်ၸိုင်ႈၶႄႇ သမ်ႉႁႃၵူၼ်းၶဝ်ႈတၢင်း 22 ပီ ထူပ်းပၼ်တီႈမိူင်းထႆး။ ၽူႈၸၢႆးၵေႃႉၼိုင်ႈ ဢၼ်ယိုဝ်းၸၢဝ်းၶႄႇ တီႈၸႄႈဝဵင်းၵႂၢင်းတုင်ႇ မိူင်းၶႄႇ မိူဝ်ႈပူၼ်ႉမႃး 22 ပီၼၼ်ႉ လႆႈထုၵ်ႇတီႉၵမ် တီႈဝဵင်းၵဵင်းမႂ်ႇ ၸိုင်ႈထႆး မိူဝ်ႈဝၼ်းထီႉ 5 လိူၼ် ပီ 2025 ၼၼ်ႉယဝ်ႉ။ ဝၢႆးၼၼ်ႉ မၼ်းဢဝ်ဝႂ်ၶၢမ်ႈမိူင်းဝႅတ်ႉၼၢမ်း ပွမ်သေ မႃးယူႇသဝ်းတီႈဝဵင်းၵုင်းထဵပ်ႈ ပိုတ်ႇလၢၼ်ႉၵိၼ်ၶဝ်ႈပၵ်း ဢၼ်ဢွင်ႇမၢၼ် ဢၼ်လႆႈၸိုဝ်ႈဝႃႈ မႃႇလႃႇသႅၼ်းၵဝ်ႉသေ ယူႇသဝ်းၸွမ်းၵေႃႉႁၵ်ႉၶႄႇမၼ်း တီႈႁိူၼ်းတိုၵ်း ဢၼ်ၶိုၵ်ႉၶႅမ်ႉ ၼႂ်းပိုၼ်ႉတီႈသထုၼ်း လႆႈၶႅပ်းပၢၼ်ႇ ဢမ်ႇမၢၵ်ႈမီးလီပဵၼ် တီႈဝဵင်းၵုင်းထဵပ်ႈၼၼ်ႉ ၼႆယဝ်ႉ။ ဢိင်ၼိူဝ်ၶေႃႈမုၼ်း တီႈမိူင်းၶႄႇသေ လုမ်းတြႃးထႆး ဢွၵ်ႇလိၵ်ႈတီႉၺွပ်း မိူဝ်ႈဝၼ်းထီႉ 17 5 လိူၼ် ပီ 2024 ၼၼ်ႉ ၸင်ႇတီႉၺွပ်းလႆႈ တီႈႁိူၼ်းတိုၵ်းၼႆႉ ၼႆယဝ်ႉ။ သိုပ်ႇသေၼႆႉ မိူဝ်ႈဝၼ်းထီႉ 5 လိူၼ် ပီ 2025 ၼၼ်ႉ ၵူၼ်းမိူင်း ဢွၼ်ၵၼ်လီၵၢင်ၸႂ် တေႃႇၸွမ်ၸိုင်ႈ တူဝ်ႇၼႄႇ ထရမ်ႉ တီႈမိူင်းဢမေႇရိၵၢၼ်ႇ။ ဝၢႆးသေ တူဝ်ႇၼႄႇ ထရမ်ႉ ပဵၼ်ၸွမ်ၸိုင်ႈဢမေႇရိၵၢၼ်ႇ ပႃႈၵမ်းသွင်ယဝ်ႉ မၼ်းႁူမ်ႈမိုဝ်းၵၼ်တင်း ၽူႈမၢၵ်ႈမီး ဢေႇလွၼ်ႇ မၵ်ႉသေ ႁဵတ်းဢွင်ႇလွင်ႈယိုတ်းဢႃႇၼႃႇ ဢၼ်မီးႁႅင်းလိူဝ်ပိူၼ်ႈ ၼႂ်းပိုၼ်းပၢၼ်မႂ်ႇ ဢၼ်တႅပ်းပႅတ်ႈ ၵၢၼ်ႁူမ်ႇလူမ်ႈ တူင်ႇဝူင်းၵူၼ်း။ လွင်ႈၵူၼ်းမိူင်း လႆႈၼႄၵၢင်ၸႂ်သၢၼ်ၶတ်း လွင်ႈၸိုင်ႈမိူင်း ၼႂ်းလုမ်ႈၾႃႉ လႆႈၵဵပ်းၶွၼ်ႇၶူဝ်းၵုၼ်ႇ ဢၼ်ၶဝ်ႈမႃးၼႂ်းမိူင်းၼၼ်ႉၼမ် လႄႈ ထိုင် 1400 လိူဝ်လိူဝ် ၼႂ်းၸႄႈမိူင်း 50 တီႈ ၼႂ်းမိူင်းဢမေႇရိၵၢၼ်ႇ တင်းမူတ်းသေ ၸုမ်းလၢႆလၢႆၸုမ်းလႄႈ ၸုမ်းၸိူဝ်းဢၼ်ၵမ်ႉထႅမ် ပၢႆးဝူၼ်ႉၵဝ်ႇၸိူဝ်းၼၼ်ႉ ၶဝ်ႈႁူမ်ႈ ၼႄၵၢင်ၸႂ်ၼႆယဝ်ႉ။ ၵူၼ်းၼႄၵၢင်ၸႂ်ၶဝ် ႁွင်ႉသႅၼ်ဝႃႈ ႁဵတ်းသမ်ႉၼႆသေ လၢတ်ႈဝႃႈ လွင်ႈလုၵ်ႉၽိုၼ်ႉၼႆႉ ပဵၼ်လွင်ႈၼႄဝႃႈ ဢႃႇၼႃႇၸၼ်ႉတႂ်ႈၼိူဝ် ဢုပ်ႉပိူင်ႇၽွင်းငမ်းၼၼ်ႉ ဢမ်ႇယွမ်းႁပ်ႉလႆႈၼႆသေ ၽူႈရႃႇသီႇ ထရမ်ႉ ၸၢင်ႈၽၢၵ်ႇပၢႆးမၢၵ်ႈမီး ၼိူဝ်သုၼ်ႇလႆႈၵူၼ်းပိုၼ်ႉထၢၼ်လႄႈ လၵ်းထၢၼ်တီႇမူဝ်ႇၶရေႇသီႇ ၼႆယဝ်ႉ။ လွင်ႈၼႄၵၢင်ၸႂ် ဢၼ်ၸွတ်ႇၽႄၵႂႃႇ ၼႂ်းမိူင်းဢမေႇရိၵၢၼ်ႇၵူၺ်းဢမ်ႇၵႃး ထိုင်တီႈဝဵင်းယႂ်ႇဝဵင်းလူင် ၼႂ်းယူးရူပ်ႉ မိူၼ်ၼင်ႇ ပႃႇလီႇမၢၼ်ႇလႄႈ ဝဵင်းလၼ်ႇတၼ်ႇ ၸိူဝ်းၼႆႉၵေႃႈ ပဵၼ်မႃးလွင်ႈၶဵင်ႇတႃႉလူင် တႃႇ တူဝ်ႇၼႄႇ ထရမ်ႉ ၸွမ်ၸိုင်ႈဢမေႇရိၵၢၼ်ႇ ၼႆယဝ်ႉ။ ၶၢဝ်ႇၼႆႉ မႃးတီႈသိုဝ်ႇၶၢဝ်ႇမိူင်းၵွၵ်ႇ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶဝ်တင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ လွတ်ႈၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်း ၶွင်ၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။